လိၵ်ႈတႆးၵေႃႈလႆႈ ၵုသူဝ်ႇၵေႃႈလႆႈ ဢမ်ႇမီးပၢင်သွၼ်ဢၼ်လႂ် ၵိုင်ႇလိူဝ်သေၼႆႉယဝ်ႉၶႃႈ။ မႂ်ႇသုင်ၶႃႈ သႅင်လႃႇၼူၼ်းၶႃႈၼေႃႈ။ မိူဝ်ႈၼႆႉၵေႃႈ သႅင်လႃႇၼူၼ်း တေမႃးပွင်ႇၶၢဝ်ႇပၼ် ဢၼ်ပဵၼ်ပၢင်သွၼ်လိၵ်ႈတႆးၵႂၢမ်းတႆး ဢၼ်ႁဝ်းၶႃႈတေတႄႇလိူၼ်မေႇ 15 ဝၼ်းၼႆႉၶႃႈၼေႃႈ။ ပွၵ်ႈၼႆႉ ႁဝ်းၶႃႈတေမီးပၢင်သွၼ်သွင်မဵဝ်းၶႃႈၼေႃႈ။ မၼ်းၵေႃႈတေပဵၼ် ပၢင်သွၼ်လိၵ်ႈတႆးလၢႆလၢႆ လႄႈ ပၢင်သွၼ်လိၵ်ႈတႆးလႄႈၵႂၢမ်းတႆး သွၼ်လေႃးၵၼ်ၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း တေမႃးလၢတ်ႈၼႄပၼ် ဢၼ်ပဵၼ်ပၢင်သွၼ်လိၵ်ႈတႆးလၢႆလၢႆၼႆႉၶႃႈၼေႃႈ။ ပၢင်သွၼ်လိၵ်ႈတႆးလၢႆလၢႆၼႆႉတႄႉ ႁဝ်းၶႃႈတေတႄႇၵၢင်ၶမ်ႈ 7 မူင်းၶႃႈၼေႃႈ။ ဝၼ်းသွၼ်သမ်ႉတေပဵၼ် ဝၼ်းၸၼ် ဝၼ်းဢင်းၵၢၼ်း ဝၼ်းၽတ်း ဝၼ်းသုၵ်း။ ၼိုင်ႈဝူင်ႈၼႆႉ ႁဝ်းၶႃႈတေသွၼ် 4 ဝၼ်း တေပဵၼ်ၶၢဝ်းတၢင်း 3 လိူၼ် တေပဵၼ် လႄႇဝႄႇ 1 တေႃႇထိုင် လႄႇဝႄႇ 5 တႄႇၵႃႈၶၢင်ႈငႃႈသွၼ် တေႃႇထိုင်တူဝ်လေႃးမၼ်း ပေႃးယဝ်ႉၵႂႃႇတင်း 88 တူဝ်ၼၼ်ႉၶႃႈၼႃႇၼေႃႈ။ တႃႇပၢင်သွၼ်ထႅင်ႈဢၼ်ၼိုင်ႈသမ်ႉ တေပဵၼ်ပၢင်သွၼ်လိၵ်ႈတႆးလႄႈၵႂၢမ်းတႆး သွၼ်လေႃးၵၼ်ၶႃႈၼေႃႈ။ ၼႆႉၵေႃႈတေပႃးတူဝ်လေႃးမၼ်း ၵႃႈၶၢင်ႈငႃႈ ယဝ်ႉၵေႃႈတေမီးပႃးပၢင်သွၼ်ၵႂၢမ်းတႆးၶႃႈၼေႃႈ။ မိူၼ်ၼင်ႇဝႃႈ ၵႂၢမ်းတႆးႁဝ်းၶႃႈ လၢတ်ႈၸိူင်ႉၼႆ ၵႂၢမ်းမၢၼ်ႈၶဝ်တေလၢတ်ႈၸိူင်ႉႁိုဝ်ၼႆၶႃႈၼေႃႈ။ ဝၼ်းသွၼ်ၵေႃႈတေပဵၼ် ဝၼ်းၸၼ် ဝၼ်းဢင်းၵၢၼ်း ဝၼ်းၽတ်း ဝၼ်းသုၵ်း ယဝ်ႉၵေႃႈတေပဵၼ်ၶၢဝ်းယၢမ်းၵၢင်ၶမ်ႈ 9 မူင်း တေႃႇထိုင် 10 မူင်း ၶၢဝ်းယၢမ်းမိူင်းမၢၼ်ႈၼႆၶႃႈၼေႃႈ။ ၼႆႉၶႃႈ မၼ်းတေမီး လႄႇဝႄႇ 1 တေႃႇထိုင် လႄႇဝႄႇ 5 ၵူၺ်းၵႃႈ ပွၵ်ႈၼႆႉ ႁဝ်းၶႃႈတေၽုၺ်ႇ ဢၼ်ပဵၼ် လႄႇဝႄႇ 1 လႄႈ 2 သွင်ဢၼ်ၵူၺ်းၶႃႈၼေႃႈ။ ၶၢဝ်းယၢမ်းသွၼ်သမ်ႉ တေပဵၼ်ၵႂႃႇ 2 လိူၼ်ပၢႆၼႆၶႃႈၼေႃႈ။ ပၢင်သွၼ်ႁဝ်းၶႃႈ တင်းသွင်ဢၼ်ၵေႃႈ တေၸႂ်ႉၸုမ်းသေသွၼ်ၵႂႃႇၶႃႈၼေႃႈ။ ယဝ်ႉၵေႃႈ ဢၼ်လွင်ႈယႂ်ႇလိူဝ်သေပိူၼ်ႈၼႆႉ ပၢင်သွၼ်ႁဝ်းၶႃႈ ပွၵ်ႈၼႆႉ ဢၼ်တေတႄႇလိူၼ်မေႇ 15 ဝၼ်းၼႆႉၶႃႈၼေႃႈ။ မၼ်းပဵၼ်ပၢင်သွၼ် ဢၼ်မီးၸိုဝ်ႈဝႃႈ လိၵ်ႈၵေႃႈလႆႈ ၵုသူဝ်ႇၵေႃႈလႆႈၼႆၶႃႈၼေႃႈ။ ၵႃႈႁဵၼ်းႁဝ်းၶႃႈ တႃႇ 15 ပုၼ်ႈ ႁဝ်းၶႃႈတေဢဝ်ဝႆႉ တွၼ်ႈတႃႇတေလူႇတၢၼ်းၼႆၶႃႈၼေႃႈ။ သင်ဝႃႈပဵၼ်လွင်ႈသင်သေဢမ်ႇဝႃႈ လွင်ႈသၽႃႇဝၽေးႁိုဝ် လွင်ႈတၢင်းၸိူင်ႉႁိုဝ်သေဢမ်ႇဝႃႈ သင်ဝႃႈမီးတီႈလူဝ်ႇ ဢၼ်ႁဝ်းၶႃႈတေလႆႈလူႇလႆႈတၢၼ်းၼၼ်ႉၼႆၵေႃႈ ႁဝ်းၶႃႈတေဢဝ်ၸွႆႈထႅမ်ၵႂႃႇတီႈၼၼ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၼႆ ပၢင်သွၼ်ၼၼ်ႉၼႆႉ ႁဝ်းၶႃႈၵိုင်ႇတႄႉတႄႉၶႃႈၼေႃႈ။ သင်ဝႃႈဢမ်ႇၸႂ်ႈလုၵ်ႈႁဵၼ်းသေတႃႉၵေႃႈ ပဵၼ်ပီႈၼွင်ႉတၢင်းၼွၵ်ႈ ပဵၼ်ၵေႃႉႁွင်ႉလိၵ်ႈတႆးၶဝ်တၢင်းၼွၵ်ႈ ၶႂ်ႈမႃးႁူမ်ႈႁွမ်းပႃး ၶႂ်ႈမႃးလူႇတၢၼ်းၸွမ်းပႃးၼႆၵေႃႈ ႁဝ်းၶႃႈႁပ်ႉႁွင်းယူႇၶႃႈၼေႃႈ။ ဢေႃႈၶႃႈ ပၢင်သွၼ်ႁဝ်းၶႃႈၵေႃႈ တေတႄႇဝၼ်းထီႉ 15 ဝၼ်းၼႆႉၶႃႈၼေႃႈ။ သင်ဝႃႈၵေႃႉႁွင်ႉလိၵ်ႈတႆးၶဝ် ပဵၼ်ၽူႈလႂ်သေဢမ်ႇဝႃႈ ၸၢဝ်းၶိူဝ်းလႂ်သေဢမ်ႇဝႃႈ သူၼ်ၸႂ်ၶႂ်ႈလဵပ်ႈႁဵၼ်းၵႂၢမ်းတႆးလိၵ်ႈတႆးၼႆၵေႃႈ ၶဝ်ႈမႃးလဵပ်ႈႁဵၼ်းလႆႈယူႇၶႃႈၼေႃႈ။ သင်ဝႃႈသူၼ်ၸႂ်ၼႆၵေႃႈ တၵ်ႉမႃးတီႈၽဵတ်ႉၵေႃႉႁၵ်ႉလိၵ်ႈတႆးႁဝ်းၶႃႈလႆႈယူႇၶႃႈၼေႃႈ။ ဢမ်ႇၼၼ်ၵေႃႈ ထူဝ်းၽူင်းမႃး ဢၼ်ပဵၼ် 09401602137 လႆႈယူႇၶႃႈၼေႃႈ။ ႁဝ်းၶႃႈႁပ်ႉတွၼ်ႈယူႇၶႃႈၼေႃႈ။ မႂ်ႇသုင်ၶႃႈ။